မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးႁဝ်းၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 23 1 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၵေႃႈ ၵႂႃႇတူၺ်း ဢိင်းၵလဵတ်ႈ ပရီးမီးယႃးလိၵ်ႈ ပွႆးၸႅၼ်ႇ 20 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ တိုၵ်ႉၵိုတ်းယူႇ သၢမ်ၵူႈၼႆၶႃႈဢေႃႈ။ ႁဝ်းၶႃႈမႃးတူၺ်းၵၼ်တီႈ ၵူႈထီႉၼိုင်ႈတင်းၼႆၶႃႈၼေႃႈ။ ၵေႃႈ လိတ်ႉယူႇၼၢႆႉတႅတ်ႉ လႄႈတင်း ပရႅၼ်ႉၾွတ်ႉၵေႃႈ တဝ်ႈၵၼ်ၵႂႃႇ 0-0 ၼႆၶႃႈဢေႃႈ။ မႅၼ်းၶျႅတ်ႉသတႃႇသီးတီးၵေႃႈ ဢဝ်ပေႉ ဝူးႁႅမ်ႇတၼ်ႇၵႂႃႇ 3-0။ လူၺ်ႈပွႆးၼႆႉၵေႃႈ မႅၼ်းၶျႅတ်ႉသတႃႇသီးတီး လႆႈၵူဝ်းတီႈ ဢိူဝ်ႇလိင်း ႁႃႇလႅၼ်ႇ ႁႅတ်ႉထရိၵ်ႉၵႂႃႇ သၢမ်လုၵ်ႈၼႆၶႃႈဢေႃႈ။ ၵူႈသုပ်ႉပႃႇပိၵ်ႉမႅတ်ႉ မိူဝ်ႈၶမ်ႈဝႃးၼႆႉ ဢႃႇသႄႇၼႄႇ လႄႈတင်း မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵေႃႈ ပဵၼ်ဢႃႇသႄႇၼႄႇ ဢဝ်ပေႉ မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵႂႃႇ 3-2 ၼႆၶႃႈၼေႃႈ။ ၵေႃႈလႆႈဝႃႈ တွပ်ႇတႅၼ်းၶိုၼ်းၵၼ်ယဝ်ႉၼႆၶႃႈၼေႃႈ။ ပွႆးၼႆႉၵေႃႈ ပဵၼ်ဢႃႇသႄႇၼႄႇၼႆၶႃႈၼေႃႈ ၵေႃႈလႆႈသၢမ်ၵူဝ်းတီႈ ဢဵၼ်ႇၵိၼ်ႇထေး သွင်လုၵ်ႈ ထႅင်ႈလုၵ်ႈၼိုင်ႈၼၼ်ႉၵေႃႈ မႃးတီႈ ပူႇၵႃႇယူဝ်ႇ သႃႇၵႃႇ ၼႆၶႃႈဢေႃႈ။ ၽၢႆႇမႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၵေႃႈ လႆႈၵူဝ်းတီႈ မႃႇၵတ်ႉ ရႅတ်ႉၾွတ်ႉ လႄႈတင်း လိသၼ်ႇတရူဝ်ႇ မႃႇတီႇၼႅတ်ႉ ၼႆၶႃႈၼေႃႈ သၢင်ႈၵႂႃႇၵေႃႉၼိုင်ႈလုၵ်ႈၶႃႈ။ မႃးတေႃႇၵၼ်တီႈ ၶပ်ႉမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈၼၼ်ႉၵေႃႈ မိူဝ်ႈၶမ်ႈဝႃး ဢႃႇသႄႇၼႄႇ ပေႉမႃးၵေႃႈ မီးယူႇ 50 မၢႆ။ ထီႉသွင်ၼၼ်ႉၵေႃႈ ပဵၼ်မႅၼ်းၶျႅတ်ႉသတႃႇသီးတီး ပေႉမႃးမိူၼ်ၵၼ်ၵေႃႈ မီးယူႇ 45 မၢႆ ႁၢင်ႇၵၼ်ယူႇ 5 မၢႆၼႆၶႃႈဢေႃႈ။ ထီႉသၢမ်ၼၼ်ႉၵေႃႈ ပဵၼ်ၼိဝ်းၶႃႇသႄႇၼႆၶႃႈၼေႃႈ မီးယူႇ 39 မၢႆ။ ထီႉသီႇၼၼ်ႉၵေႃႈ ပဵၼ်မႅၼ်းၶျႅတ်ႉသတႃႇယူႇၼၢႆႉတႅတ်ႉၼႆၵေႃႈ မီးယူႇ 39 မၢႆမိူၼ်ၵၼ်ၶႃႈ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉသီလိူင်ၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ်ပုၼ်ႉမွတ်ႉ AFC မီးယူႇ 17 မၢႆ။ ထီႉ 19 ၼၼ်ႉၵေႃႈ ပဵၼ်ဢေႇဝႃႇတၼ်ႇ မီးယူႇ 15 မၢႆ။ ထီႉ 20 ၼၼ်ႉၵေႃႈ ပဵၼ်သဝ်ႉႁႅမ်ႇတၼ်ႇ မီးယူႇ 15 မၢႆမိူၼ်ၵၼ်ၶႃႈ။ ႁဝ်းၶႃႈမႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢိူဝ်ႇလိင်း ပရွတ်ႉ ႁႃႇလႅၼ်ႇ ၶွင်မႅၼ်းၶျႅတ်ႉသတႃႇသီးတီးၼႆၶႃႈၼေႃႈ။ မိူဝ်ႈၶမ်ႈဝႃး ၸဝ်ႈတူဝ်ႁႅတ်ႉထရိၵ်ႉမႃးၵေႃႈ မီးၵႂႃႇပဵၼ် 25 လုၵ်ႈယဝ်ႉၼႆၶႃႈဢေႃႈ။ ပွႆးၸႅၼ်ႇထီႉ 20 ဝၼ်းၼႃႈၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈၼိုင်ႈၵူႈၼႆၶႃႈၼေႃႈ။ ၵေႃႈပဵၼ် ၾူးႁႅမ်ႇ ၺႃးၵၼ်တင်း တွတ်ႉတိၼ်ႇႁႅမ်ႇ ႁွတ်ႉသပႃး ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းၼႂ်း တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်းၵႂႃႇတိတ်းတၢမ်းပၼ် တၢင်းၶျွင်ႈယူႇထုပ်ႉၶႃႈၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။